မႂ်ႇသုင်ၶႃႈ ဢႃးလူင်း မင်ႇၵလႃႇပႃႇၶႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈယဝ်ႉၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း မိူဝ်ႈၼႆႉၵေႃႈ ႁဝ်းမႃးထူပ်းၺႃးၵၼ်ထႅင်ႈယဝ်ႉၶႃႈ။ သူငယ်ချင်းပေါင်းသင်း ဢႃးလူင်း မင်ႇၵလႃႇပႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ တီႈၼႆႈလႄႈ တႃႈၶီႈလဵၵ်း လဵတ်းပုမ် ယဝ်ႉပႃႇပီႈၶႃႈၼႃႇ။ တႃႈၶီႈလဵၵ်း လဵတ်းပုမ်ပႃႇၶႃႈၼႃႇ။ ၸွၼ်ႇၼေႃႇလူဝ်ႇလႄႈ လႃႇမႃႇ ဢၼ်မဵဝ်းႁူႇ ဢၼ်ၼႆႉပဵၼ် ၶႃႈၶႂ်ႈမႃးမျႃႉဝေႇပၼ် ပျႃးၼႄပၼ်ၵၼ်ႁၼ် တႆးၵေႃႉတႆးသဵဝ်ႇၶဝ်ၼေႃႈၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ဢၼ်ၼႆႉၼႆႉပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၼႆႉပဵၼ် ၽြႃးၶူးသွင်ႇၶွင်လီၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ၽြႃးၶူးသွင်ႇၶွင်လီၶႃႈ။ ၽြႃးၶူးသွင်ႇၶွင်လီၶႃႈၼေႃႈ။ ၽြႃးၶူးသွင်ႇၶွင်လီၶႃႈ။ ၽြႃးၶူးသွင်ႇၶွင်လီၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ဢၼ်ၸႃႉယၢမ်ႈႁၼ်ၵေႃႈမီး ဢမ်ႇယၢမ်ႈႁၼ်ၵေႃႈမီးၶႃႈၼေႃႈ။ ၶႃႈမႃးပျႃးၼႄပၼ်ၵၼ်ႁၼ်ၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ဢူဝ်ႈ သူငယ်ချင်းပေါင်းသင်းလူဝ်ႇ ၸွၼ်ႇၼေႃႇလႃႇမႃႇ မျႃႉဝေႇပီးလႃႇ မျႃႉဝေႇပျႃးပီးပႃႇလႄႈၶႃႈၼႃႇ။ ၼႆႉၼႆႉ ႁူဝ် တီႈလႄႈလူလႄႈသီႇမႃးပေႃး မႃးတီႈလႄႈလူလႄႈသီႇမႃးပေႃးပႃႇၶႃႈၼႃႇ။ ၼႆႉၼႆႉ တီႈလႄႈလူသီႇ သဘောကျဆိုရင် กด follow กด share กด like กดติดตาม อย่างกันนี่ၶႃႈၼေႃႈ။ တႃႈၶီႈလဵၵ်း လဵတ်းပုမ် ယႃႇပေလိုမ်းၶႃႈ။ กด follow กด share กด like กดติดตาม อย่างกันၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ဢႃးလူင်း မင်ႇၵလႃႇပႃႇ တႆးၵေႃႉတႆးသဵဝ်ႇႁဝ်း กด follow กด share กด like กดติดตาม อย่างกันนี่ၶႃႈၼေႃႈ။ ၶႃႈတေမီးၵမ်ႉႁႅင်းၸႂ် မႃးပျႃးၼႄ မျႃႉၼႄ ပျႃးၼႄပၼ်ၵၼ်ႁၼ် ဢၼ်တီႈ မၢင်ၵေႃႉၵေႃႈႁူႉလွင်ႈၵေႃႈမီး မၢင်ၵေႃႉဢမ်ႇႁူႉလွင်ႈၵေႃႈမီး ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉဝႆႉၵွၼ်ႇၶႃႈ။ ဢၼ်ၼႆႉပဵၼ်ၽြႃးၶူးသွင်ႇၶွင်လီၶႃႈၼေႃႈ။ ၶူးသွင်ႇၶွင်လီၶႃႈ။ တႃႈၶီႈလဵၵ်း လဵတ်းပုမ်ၶႃႈၼေႃႈ။ မႃးၺႃးၵၼ်ထႅင်ႈယဝ်ႉၶႃႈ။ တႆးၵေႃႉတႆးသဵဝ်ႇႁဝ်း မၢင်ပွၵ်ႈၵေႃႈ ဢၼ်တီႈၼႂ်း ဢၼ်တီႈၶွမ်းမႅၼ်ႉၵေႃႈ မႃးဝႃႈ ဢၼ်တီႈဝႃႈတႆးဝႃႈၼိူဝ်ၶႃႈၼေႃႈ။ တႄႇဝႃႈ ၶႃႈၵေႃႈ ဢမ်ႇပေႃးသူၼ်ၸႂ်ၵူၺ်းၶႃႈ။ ပေႃးဝႃႈယၢင်ႇၼႆၼႆႉ ပေႃးၽႂ်ႁဵတ်းလႆႈ မိူၼ်ၶႃႈၵေႃႈ ႁဵတ်းၵႂႃႇၶႃႈၼေႃႈ။ ၶႃႈၵေႃႈ ဢမ်ႇမီး ဢမ်ႇလႆႈဝႃႈတႆးဝႃႈၼိူဝ်ဝႃႈယၢင်ႇၶႃႈၼေႃႈ။ ၶႂ်ႈၸေႃႇၸႂ်ၸိူဝ်းၵေႃႈ ႁဵတ်းၸိူင်ႉၼၼ်ၶႃႈ။ ၶႃႈၶဝ်ၼႆႉ ၸေႃႇၸႂ်ၸိူင်ႉၼႆလႄႈ ၶႃႈၶဝ်မႃးမျႃႉဝေႇပျႃးၼႄပၼ်ၵၼ်ႁၼ်ၸိူင်ႉၼႆၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း ၶႃႈၶဝ်ၵေႃႈ ပၼ်ၶႂၢမ်းႁူႉမဵဝ်းၼိုင်ႈၶႃႈၼေႃႈ။ တႆးၵေႃႉတႆးသဵဝ်ႇႁဝ်း กด follow กด share กด like ယႃႇပေလိုမ်း กดติดตามၶႃႈၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉၼႆႉ ပဵၼ်ဢသွင်ႇၶွင်လီၶႃႈၼေႃႈ။ ဢသွင်ႇၶွင်လီ တီႈပိုင်ႈတၢင်းၸႂ်ၶႃႈၼေႃႈ။ မၢင်ၵေႃႉၵေႃႈ ၶွမ်းမႅၼ်ႉၵေႃႈ ၶဝ်ႈမႃးဝႃႈ တႆးဝႃႈၼိူဝ်ၶႃႈၼေႃႈ။ ပေႃးၽႂ်မီးၸိူင်ႉၼႆၶႃႈၼေႃႈ။ ပေႃးၽႂ်မီးၸိူင်ႉၼႆၶႃႈ။ ၼႂ်းတႃႈၶီႈလဵၵ်း ပေႃးၽႂ်မီးၸိူင်ႉၼႆၼႆႉ မႃးပိၼ်ႇပဵၼ်ငိုၼ်းလႆႈၶႃႈၼေႃႈ။ မႃးပိၼ်ႇပဵၼ်ငိုၼ်းလႆႈၶႃႈ။ တႆးၵေႃႉတႆးသဵဝ်ႇႁဝ်း မႃးပိၼ်ႇပဵၼ်ငိုၼ်းလႆႈၶႃႈ ၵမ်းလဵဝ်ၶႃႈၼေႃႈ။ မႃးပိၼ်ႇပဵၼ်ငိုၼ်းလႆႈၵမ်းလဵဝ်ၶႃႈ။ ပေႃးၽႂ်မီးၸိူင်ႉၼႆၼႆႉ